မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉ 1 မိူဝ်ႈလဵဝ်ၵေႃႈ ၶူပ်ႉထူပ်းႁၼ် လိၼ်ယွတ်ႇလိၼ်လူမ်ႇ ပဵၼ်လုၵ်ႈပဵၼ်လူမ်ထႅင်ႈယဝ်ႉၼႆၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၽူႈၸၢႆးၵေႃႉၼိုင်ႈ ၵႂႃႇႁၵ်ႉၺႃးမေးဢူၺ်းၵေႃႉ ၵူၺ်းၵႃႈဝႃႈ မေးဢူၺ်းၵေႃႉၼၼ်ႉ သမ်ႉလိူၵ်ႈၽူဝ်ပိူၼ်ႈၼႆသေလႄႈ ႁဵတ်းႁႂ်ႈမၼ်းၸၢႆးတိူဝ်ႉၸႂ်ၼႃႇၼႆသေ ထိုင်တီႈႁဵတ်းတီႈတူဝ်ၸဝ်ႈၵဝ်ႇ ပေႃးလူႉသဵင်ႈသၢႆၸႂ်ၼႆၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၼႆႉၵေႃႈတေပဵၼ်ၵဵဝ်ႇၵပ်းလွင်ႈၽေးသၽႃႇဝၼႆၶႃႈၼေႃႈ။ တေႃႇႁွတ်ႈထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ယင်းတိုၵ်ႉၵိူတ်ႇၶိုၼ်ႈပိူင်ပဵၼ်ယူႇၶႃႈၼေႃႈ။ လုၵ်ႉလုမ်ဝႃႈ သင်ဝႃႈၸိူဝ်းၼႆႉ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 6 ပီ 2025 ၼၼ်ႉ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈၵူၼ်းမိူင်းဝႃႈ ၶူပ်ႉထူပ်းႁၼ် လိၼ်ယွတ်ႇလိၼ်လူမ်ႇ ပဵၼ်လုၵ်ႈပဵၼ်လုမ် တီႈၼႂ်းမူႇတီႈ 20 ဝၢၼ်ႈမိတ်ႉသမ်ႇၽၼ်း ဢိူင်ႇဝၢၼ်ႈသလဵတ်ႇ ၸႄႈဝဵင်းၶဵၼ်းသႃး ၸႄႈတွၼ်ႈသုရၢတ်ႉထႃးၼီး။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈသေ လႆႈၵႂႃႇၵူတ်ႇထတ်းတူၺ်းၼႆၶႃႈ။ လႆႈႁူႉဝႃႈ ဢၼ်ပဵၼ်တူၼ်ႈယၢင်ရႃႇပႃႇၼၼ်ႉၶႃႈၼႃ လႆႈလူႉၵွႆၵႂႃႇၼႆ ႁႃႈတူၼ်ႈ ဝႃႈႁဵတ်းၸိူင်ႉၼႆဢေႃႈ။ ၸဝ်ႈသူၼ်လၢတ်ႈၼႄဝႃႈ လုၵ်ႈလုမ်ၼႆႉ မိူဝ်ႈတႄႇမၼ်းၼႆႉတႄႉၵေႃႈ မၼ်းယွတ်ႇတၢင်းၼိူဝ်ၶႃႈၼေႃႈ။ ဢဝ်ၵႂႃႇဢဝ်မႃးၼႆ မၼ်းၽႄႈယွတ်ႇထႅင်ႈတၢင်းပွတ်းတႂ်ႈ ဝႃႈသင်ဝႃႈႁဵတ်းၸိူင်ႉၼႆ ႁဵဝ်ႇၵေႃႈ ပဵၼ်လၢႆလုၵ်ႈလၢႆလုမ်လူင်းၵႂႃႇႁဵတ်းၼႆၶႃႈၼေႃႈ။ ဢၼ်လိၼ်တႄႇယွတ်ႇၼႆႉ ၸဵမ်မိူဝ်ႈလိူၼ်ထူၼ်ႈ 2 ပီ 2025 တီႈပူၼ်ႉမႃးၼၼ်ႉၶႃႈ။ လိၼ်ၼႆႉၵေႃႈ မၼ်းတေလႆႈဝႃႈၸိူင်ႉႁိုဝ် လုၵ်ႉတီႈၼိုင်ႈလုၵ်ႈႁေ ယဵၼ်းပဵၼ်ၵႂႃႇသွင်လုၵ်ႈသၢမ်လုၵ်ႈ ႁဵတ်းၼႆလူင်းၵႂႃႇတိၵ်းတိၵ်း ႁဵတ်းၸိူင်ႉၼႆၶႃႈ။ လွင်ႈၼႆႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၶဝ်ၼႆႉ မႆႈၸႂ်ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ ယူႇယူႇၼႆ လိၼ်ၼႆႉၵေႃႈ မၼ်းပဵၼ်လုၵ်ႈပဵၼ်လုမ်ႁေၵႂႃႇႁင်းၵေႃႉလဵဝ်မၼ်း ဝႃႈသင်ဝႃႈႁဵတ်းၸိူင်ႉၼႆ။ ပူၼ်ႉမႃးမိူဝ်ႈဝၼ်းထီႉ 4 လိူၼ်ထူၼ်ႈ 6 ပီ 2025 ၼၼ်ႉၵေႃႈ ယူႇတီႈၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈမိူၼ်ၵၼ် တီႈမူႇ 15 ဝၢၼ်ႈသၼ်တိသုၵ်ႇ ဢိူင်ႇဝၢၼ်ႈသလဵတ်ႇ ၸႄႈဝဵင်းၶဵၼ်းသႃးၶႃႈၼေႃႈ တီႈၼႂ်းၸႄႈတွၼ်ႈလဵဝ်ၵၼ်ၼၼ်ႉၵေႃႈ ႁူပ်ႉထူပ်းႁၼ် လိၼ်ယွတ်ႇလူမ်ႇပဵၼ်လုၵ်ႈလုမ် တၢင်းၵႂၢင်ႈမၼ်းၼႆႉ တၢင်းၵႂၢင်ႈမၼ်းၸဝ်ႈၶႃႈ 3.30 မဵတ်ႉၶႃႈ။ တၢင်းယၢဝ်းၵေႃႈ 3.50 မဵတ်ႉ လိုၵ်ႉလူင်းတႂ်ႈလိၼ်ၼႆႉ 7 မဵတ်ႉ ႁဵတ်းၸိူင်ႉၼႆဢေႃႈ။ လုမ်ၼၼ်ႉတႄႉၵေႃႈ ပဵၼ်လုမ်ႁႅင်ႈ တၢင်းၼႂ်းမၼ်းၼႆႉ ဢမ်ႇမီးၼမ်ႉမီးၼွင်ဢီႈသင်ၼႆၼႆၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ တႂ်ႈလိၼ်ၼၼ်ႉၶႃႈၼေႃႈ မၼ်းၵေႃႈတေမီးမၢၵ်ႇႁိၼ်ႁႃႉ မီးသၢႆးႁႃႉ မီးလိၼ်ႁႃႉ သင်ႁႃႉ ႁဵတ်းၸိူင်ႉၼႆ ဢိင်ၼိူဝ်ငဝ်းလၢႆးၾိင်ႈၾႃႉရႃႇသီႇ မီးလွင်ႈလႅၵ်ႈလၢႆႈၼႆသေၵေႃႈ မၼ်းႁဵတ်းႁႂ်ႈလိၼ်သၢႆးၼႆႉ တေလႆႈဝႃႈၸိူင်ႉႁိုဝ်ၶႃႈ မၼ်းယွတ်ႇ မၼ်းလူမ်ႇ မၼ်း မိူဝ်ႈၵူႈပွၵ်ႈၼႆႉ မၼ်းမီးတူၼ်ႈမႆႉၶႃႈၼေႃႈ တႃႇတေပဵၼ်လိၼ်ယွတ်ႇလိၼ်လူမ်ႇ ဝႃႈသင်ဝႃႈၼႆ မၼ်းၵေႃႈဢမ်ႇငၢႆႈၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ဢိင်ၼိူဝ်ၾိင်ႈၾႃႉလႅၵ်ႈလၢႆႈ တူၼ်ႈမႆႉ ဝႃႈသင်ဝႃႈၸိူင်ႉၼႆၵေႃႈ ထုၵ်ႇၺႃးႁဵတ်းႁၢႆႉ ဝႃႈသင်ဝႃႈႁဵတ်းၼႆႁဵဝ်ႇၵေႃႈ ႁဵတ်းႁႂ်ႈလိၼ်ၼႆႉ ပေႃးသိုဝ်ႈသိုဝ်ႈၵေႃႈ မၼ်းပေႃးၵႅၼ်ႇၶႅင်ႁႅင်းၵိုမ်း ပေႃးယဝ်ႉၵေႃႈ မၼ်းၸႂ်ႈဝႃႈ ၵွၵ်ႇၵဵဝ်ႈၵၼ်ၼႅၼ်ႈ မိူၼ်ၼင်ႇမိူဝ်ႈၵူႈပွၵ်ႈလႄႈ ပေႃးဝႃႈၽႅၼ်ႇလိၼ်ဝႆႁႃႉ ဢမ်ႇၼၼ်ၵေႃႈ ၾူၼ်တူၵ်းၼမ်ႉထူမ်ႈႁႃႉ သင်ႁႃႉလႄႈ ၸိူင်ႉၼႆၵေႃႈ မၼ်းႁဵတ်းႁႂ်ႈလိၼ်ၼႆႉ မၼ်းၽုၺ်ႇမၼ်းယၢႆႈငၢႆႈသေ ထိုင်တီႈႁဵတ်းႁႂ်ႈပဵၼ်လုၵ်ႈလုမ်ၵႂႃႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ လၢတ်ႈဝႃႈ ယႃႇပေဢဝ်ယုၵ်းယၢၵ်ႈဝႃႈ ၶွင်ၶူဝ်းၶွင် တီႈဢမ်ႇၸႂ်ႈဢမ်ႇတိုဝ်းယဝ်ႉၸိူဝ်းၼႆႉ ၵႂႃႇပႅတ်ႈလူင်းတီႈလုၵ်ႈလုမ်ၼၼ်ႉလႃႈ ၵွပ်ႈပိူဝ်ႈ မႆႈၸႂ်ဝႃႈ ပေႃးဝႃႈၼမ်ႉလႆလူင်းထူမ်ႈမႃးၼႆ မၼ်းတေၸိုမ်းၶဝ်ႈၼႂ်းလိၼ်သေ တေႁဵတ်းႁႂ်ႈၼမ်ႉတီႈၵူၼ်းဝၢၼ်ႈၵိၼ်ၸႂ်ႉ ဢမ်ႇဝႃႈတေပဵၼ်ၼမ်ႉႁွင်ႈ ၼမ်ႉၼွင် ၼမ်ႉတွၵ်ႇ ၼမ်ႉမေႃႇၸိူဝ်းၼႆႉ မီးၵွင်ႈၵႂႃႇပႃးၸွမ်းၼႆၶႃႈ။ လႄႈသင်ဝႃႈ ၵူၼ်းဝၢၼ်ႈၶႂ်ႈထူမ်ၶႃႈၼေႃႈ ၵေႃႈၵႂႃႇဢဝ်မၢၵ်ႇႁိၼ် ဢမ်ႇၼၼ်ၵေႃႈ သၢႆးဝႃႈ လိၼ်ဝႃႈၸိူဝ်းၼႆႉ မႃးထူမ်လႆႈယူႇ ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ၸွင်ႇတူၵ်းၸႂ်ၶႃႈ။ ပိူၼ်ႈတႄႉဢမ်ႇႁူႉၼႃႇ သုၼ်ႇတူဝ်ၶႃႈ သႂ်ႇမၢၵ်ႇႁွမ်ၼႆၶႃႈ တူၵ်းၸႂ်တႄႉတႄႉၶႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလေႃႇ ယူႇမိူၼ်ၼင်ႇဝႃႈ ပေႃးဝႃႈပဵၼ်ပိုၼ်ႉတီႈ တီႈၵူၼ်းယူႇဢႃႈ ပဵၼ်ႁိူၼ်းၼႆ ဢမ်ႇတေႁိုဝ်ၼၼ်ႉ လႄႈတီႈမၼ်းလူမ်ႇၼႆႉၵေႃႈ မၼ်းၸႂ်ႈဝႃႈၵႅပ်ႈၵႅပ်ႈၶႃႈၼေႃႈ မၼ်းၵႂၢင်ႈၵႂၢင်ႈ ယဝ်ႉၵေႃႈလိုၵ်ႉလူင်းၵႂႃႇတႂ်ႈလိၼ်ပဵၼ် 7 မဵတ်ႉၼႆၵေႃႈ ဢမ်ႇၸႂ်ႈဝႃႈ တိုၼ်ႈတိုၼ်ႈၶႃႈၼႃႇ ဢမ်ႇၶႂ်ႈဝူၼ်ႉႁႂ်ႈဢိတ်းၼႆၶႃႈၼေႃႈ။ ဢဝ်ၵေႃႈဢဝ်မႃး လုၵ်ႈလုမ်ႈၾႃႉမိူင်းၵူၼ်းႁဝ်းၶႃႈၼႆႉၵေႃႈ သမ်ႉလၢၵ်ႇလၢႆးမႃးတိၵ်းတိၵ်းယဝ်ႉ ၶႃႈၼႆၶႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉ လၢႆၵေႃႉၵေႃႈတေဝႃႈ လၢၵ်ႇလၢႆးၵႄႈလႃႇ ဢၼ်ၼႆႉပဵၼ်လွင်ႈတႄႉၶႃႈၼႃႇ။ မီးၽူႈၸၢႆးၵေႃႉၼိုင်ႈ ၵႂႃႇႁၵ်ႉၺႃး မေးဢူၺ်းၵေႃႉ ၵူၺ်းၵႃႈဝႃႈ ၽူႈယိင်းသမ်ႉလိူၵ်ႈၽူဝ်ၼႆႁေ ၵေႃႈႁဵတ်းႁႂ်ႈၽူႈၸၢႆးၵေႃႉၼႆႉ တိူဝ်ႉၸႂ်ႁႅင်းၼႃႇ ထိုင်တီႈႁဵတ်းတီႈတူဝ်ၸဝ်ႈၵဝ်ႇၶိုၼ်း။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 6 ပီ 2025 ၼႆႉၶႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈၼၼ်ႉၶႃႈၼႃႇၼေႃႈ ဝႃႈ မီးဢၼ်ၽူႈၸၢႆးၵေႃႉၼိုင်ႈ ႁဵတ်းတီႈတူဝ်ၸဝ်ႈၵဝ်ႇၶိုၼ်း ႁဵတ်းၸိူင်ႉၼႆ ၶႃႈဢေႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵႂႃႇၵူတ်ႇထတ်းတူၺ်းၼႆၶႃႈ။ ပေႃးဝႃႈၵႂႃႇထိုင်ယဝ်ႉၵေႃႈ လႆႈႁူပ်ႉထူပ်းႁၼ်တႄႉၶႃႈၼေႃႈ။ ႁိူၼ်းလင်ၼၼ်ႉတႄႉၵေႃႈ ပဵၼ်ႁိူၼ်းသွင်ၸၼ်ႉ ၶိုင်ႈပုၼ်ၶိုင်ႈမႆႉ ႁူပ်ႉထူပ်းႁၼ်ၶၢပ်ႈတူဝ် ၼၢႆးဢၼ်ၼဵၵ်ႉ ဢႃႇယုလႆႈ 35 ပီၶႃႈ။ ၵူတ်ႇထတ်းတူၺ်းၸွမ်းတူဝ်ၸွမ်းၶိင်းၵေႃႈ ဢမ်ႇမီးႁွႆးထုၵ်ႇၺႃးႁဵတ်းႁၢႆႉ ႁွႆးႁဵတ်းတီႈၵၼ်တေႃႇသူႈၵၼ်ဝႃႈသင်ဝႃႈ တီႈၼႂ်းႁိူၼ်းၵေႃႈ ဢမ်ႇမီးၶႃႈ။ လၢမ်းဝႃႈ မၼ်းၸၢႆးၼႆႉ တေသဵင်ႈသၢႆၸႂ်မႃးမွၵ်ႈ 10 ထိုင် 12 ၸူဝ်ႈမူင်း ၸိူဝ်းၼႆႉယဝ်ႉ ႁဵတ်းၼႆၶႃႈဢေႃႈ။ ၵေႃႉပဵၼ်ပေႃႈလၢတ်ႈဝႃႈ ပေႃႈလႄႈတင်းမႄႈတႄႉၵေႃႈ တေလႆႈဝႃႈၸိူင်ႉႁိုဝ် ယူႇဝႆႉတီႈၼႂ်းသူၼ်ဝႃႈသင်ဝႃႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈ မီးၼႃႈတီႈၵၢၼ်ငၢၼ်း ႁေႃႈၵႃးထႆ ႁပ်ႉၸၢင်ႈဝႃႈသင်ဝႃႈ ၸိူင်ႉၼႆၼေႃႈ။ တွၼ်ႈတႃႇလုၵ်ႈၸၢႆးၶဝ်တႄႉၵေႃႈ ယူႇဝႆႉႁိူၼ်းတီႈဝၢၼ်ႈႁဵတ်းၼႆ မၼ်းမိူၼ်ၸိူင်ႉဝႃႈ ၶဝ်မီးႁိူၼ်းႁေ ပေႃးယဝ်ႉၵေႃႈ ႁႂ်ႈမီးသူၼ်ထႅင်ႈႁဵတ်းၼႆၼႃႇၼေႃႈ။ ၵေႃႉပဵၼ်ပေႃႈမႄႈတႄႉၵေႃႈ ၵႆႉၵႂႃႇၼွၼ်းတီႈသူၼ်ႁဵတ်းၼၼ်ဢေႃႈ။ယဝ်ႉၵေႃႈ ၽိူဝ်ႇၶၢဝ်းယၢမ်းဢမ်ႇႁိုင်သင်ၶႃႈၼေႃႈ ၵေႃႈလႆႈႁပ်ႉႁူႉႁပ်ႉၶၢဝ်ႇဝႃႈ ပိူၼ်ႈမိူဝ်းႁွင်ႉမိူဝ်းပူၵ်းမိူဝ်းႁၢင်ႈလုၵ်ႈၸၢႆးၶဝ်ၼႆႉ ဢမ်ႇတိုၼ်ႇႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈမႃးထိုင်ႁိူၼ်းၼႆႉၵေႃႈ မႃးတူၺ်းၼႆႉၵေႃႈ လူႉသဵင်ႈၵႂႃႇယဝ်ႉႁဵတ်းၼႆၼႃႇ။ ၶဝ်ၼႆႉၵေႃႈလၢတ်ႈဝႃႈ လုၵ်ႈၸၢႆးၶဝ်ၼႆႉ လႆႈၵႂႃႇႁၵ်ႉမႅၼ်ႈၺႃး ၼၢင်းသၢဝ်ၶွၼ် ပဵၼ်မေးၶွင်ဢူၺ်းၵေႃႉၼၼ်ႉယဝ်ႉၼႆ။ ဢၼ်ပဵၼ်ၽူႈယိင်းၼၼ်ႉၵေႃႈ လၵ်ႉမႃးဢုပ်ႇမႃးလဵၼ်ႈၸွမ်း လုၵ်ႈၸၢႆးၶဝ် လႆႈမွၵ်ႈ 1 ပီၸိူဝ်းၼႆႉယဝ်ႉၼႆၶႃႈ။ မိူဝ်ႈပူၼ်ႉမႃးၼႆႉတၢင်းၾၢႆႇၽူႈယိင်းၵေႃႈ ယၢမ်ႈဢွၼ်ၵႂႃႇတီႈႁိူၼ်းၶဝ်ႁႅဝ်ၵေႃႈ ၽူႈၸၢႆးၵေႃႈဝႃႈ ႁၵ်ႉၼိူဝ်ၼၢင်းယိင်းၵေႃႉၼႆႉတႄႉ တေမႃးမၼ်ႈဢဝ် တေမႃးတွင်ႈမႃးထၢမ်ဢဝ်လူၺ်ႈ ငိုၼ်းတၢင်ႇၽိုၼ်မၼ်း 20,000 ဝၢတ်ႇ ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၼႆႉ ဢၼ်ပဵၼ်ၽူႈယိင်းၼႆႉၵေႃႈ ယင်းယူႇၸွမ်းၽူဝ်ၶဝ်ယူႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵေႃႉပဵၼ်ပေႃႈမႄႈတႄႉၵေႃႈ ၶၢတ်ႈလမ်ႉဝႃႈ မၼ်းတေပဵၼ်ၵႂႃႇလႆႈဝႃႈ လုၵ်ႈၸၢႆးၶဝ်ၼႆႉ ဢဝ်သိူဝ်ႈၽႃႈသိူဝ်ႈၶူဝ်းသေ တေၵႂႃႇယူႇၸွမ်းၼၢင်းသၢဝ်ၶွၼ် ၵူၺ်းၵႃႈဝႃႈ ၼၢင်းသၢဝ်ၶွၼ်သမ်ႉ ဢမ်ႇယွမ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ၶဝ်ၼႆႉၵေႃႈ မီးၽူဝ်ယူႇယဝ်ႉ ၶဝ်တေယူႇၸွမ်းၽူဝ်ၶဝ်ၵူၺ်း ႁဵတ်းၼႆႁႄလႄႈ ႁဵတ်းႁႂ်ႈၽူႈၸၢႆးၵေႃႉၼႆႉ လႆႈၸႂ်လဵၵ်ႉၶေႃႈၶူမ်ၼႃႇသေ ထိုင်တီႈႁဵတ်းတီႈတူဝ်ၸဝ်ႈၵဝ်ႇ လူၺ်ႈလၢႆးဢဝ် ပိူၼ်ႈႁွင်ႉဝႃႈၸိူင်ႉႁိုဝ် ၽႅၼ်ၶႃႈၼေႃႈ။ ယဝ်ႉၵေႃႈၶေႃးၸိူင်ႉၼႆၶႃႈၼႃႇ။ ပေႃးလၢတ်ႈသိုဝ်ႈၼႃႇၵေႃႈ ၵူဝ်မၼ်းယၢင်ႇၼႆၼေႃႈ ၵွပ်ႈၼၼ်လႄႈၶႃႈ တေယွၼ်းလၢတ်ႈႁဵတ်းၸိူင်ႉၼႆၵူၺ်းၶႃႈၼႃႇ။ ၵဵဝ်ႇၵပ်းလွင်ႈယၢဝ်းဢႃႇ ႁၢင်ႈဝႃႈၸိူင်ႉၼႆၵေႃႈ မၼ်းၵေႃႈၵဵဝ်ႇၶွင်ႈယူႇၽွင်ႈဝႃႈႁဵတ်းၼႆၶႃႈ။ ၵေႃႉပဵၼ်မႄႈလၢတ်ႈဝႃႈ မိူဝ်ႈၵၢပ်ႈၵွၼ်ႇပူၼ်ႉမႃးၵေႃႈ ယၢမ်ႈလၢတ်ႈတီႈလုၵ်ႈၸၢႆးၶဝ်ယူႇၶႃႈၼေႃႈဝႃႈ ၽူႈယိင်းတီႈဢၼ်လုၵ်ႈၵႂႃႇႁၵ်ႉၼၼ်ႉ ၶဝ်ဢမ်ႇလွတ်ႈလႅဝ်းယဝ်ႉ ၶဝ်မီးၽူဝ်ယဝ်ႉၼႃႇ ၽူဝ်ၶဝ်ၵေႃႈပဵၼ်ဢူၺ်းၵေႃႉၶွင်လုၵ်ႈၵူၺ်းလူး ႁဵတ်းၼႆၼႃႇ။ ၵူၺ်းၵႃႈဝႃႈ လုၵ်ႈၸၢႆးၶဝ်ၼၼ်ႉၵေႃႈ ယင်းတိုၵ်ႉႁၵ်ႉၼၢင်းယိင်းၵေႃႉၼႆႉယူႇတိၵ်းတိၵ်း ၸိူင်ႉၼႆၼၼ်ႉၼႃႇၼႃႇ။ လိုၼ်းသုတ်းၼႆႉ ၼၢင်းယိင်းၵေႃႉၼႆႉၵေႃႈ လိူၵ်ႈၽူဝ်ၶဝ်ၶႃႈၼေႃႈ ယူႇၸွမ်းၽူဝ်ၶဝ် ႁဵတ်းၼႆၼႃႇ။ ၵူၺ်းၵႃႈဝႃႈ ၽူႈၸၢႆးၵေႃႉၼႆႉၵေႃႈ တႅပ်းတတ်းၸႂ် တတ်းၶၢတ်ႇတၢင်းၼၢင်းယိင်းၵေႃႉၼၼ်ႉ ဢမ်ႇလႆႈၼႃႇ။ ၼႆႉ ဢဝ်ၵေႃႈဢဝ်မႃးၵေႃႈ ထိုင်တီႈပေႃးဝူၼ်ႉပွတ်းၵႂႃႇၸိူင်ႉၼႆ မႄႈၶဝ်တႄႉၵေႃႈ ယုမ်ႇယမ်ဝႃႈ လုၵ်ႈၸၢႆးၶဝ်ၼႆႉ ထုၵ်ႇၺႃးၽူႈယိင်းၵေႃႉၼၼ်ႉႁဵတ်းသႂ်ႇဝႃႈႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵူတ်ႇထတ်းသေ တင်းပေႃႈမႄႈယၢတ်ႈပီႈၼွင်ႉၵေႃႈ ဢမ်ႇလႆႈမီးလွင်ႈထၢင်ႇထိူမ် သင်ၼႂ်းလွင်ႈၵၢၼ်လူႉသဵင်ႈသၢႆၸႂ်ၵႂႃႇ ၽူႈၸၢႆးၵေႃႉၼႆႉ ပွၵ်ႈၵမ်းၼႆႉသေ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေဢဝ်ၶၢပ်ႈတူဝ်ဢၢပ်ႈပၼ်ယၢတ်ႈပီႈၼွင်ႉ ႁႅၼ်းလူႇတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉဝႃႈၼႆၶႃႈ။ ၶေႃႈမုၼ်းၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မႃးတီႈသူၼ်းဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၶႃႈၼေႃႈ တွင်ႈတၵ်ႉမႃးလႆႈၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။